ၶၢဝ်ႇ ၼမ်ႉထူမ်ႈတီႈႁၢတ်ႇယႂ်ႇၼၼ်ႉ ပႃးႁႅင်းၵၢၼ်မိူင်းမၢၼ်ႈ ဢၼ်လႆႈလူႉတၢႆ 20 ၵေႃႉပၢႆ။ မိူဝ်ႈပူၼ်ႉမႃးၼႆႉ ၵိုင်ႉၵၢင်ႉပဵၼ်ၽေးၼမ်ႉထူမ်ႈ တီႈဝဵင်းႁၢတ်ႇယႂ်ႇသေ ပွၵ်ႈၼႆႉ လႆႈထူပ်းႁၼ်တူဝ်တၢႆ ႁႅင်းၵၢၼ်ယၢၼ်မိူင်း မိူင်းမၢၼ်ႈ 20 ၵေႃႉပၢႆၼႆယဝ်ႉ။ ၸုမ်းၽၢႆႇၸွႆႈထႅမ်ၵူၼ်းထူပ်းၽေးၼမ်ႉထူမ်ႈမိူင်းထႆး လၢတ်ႈတီႈသိုဝ်ႇၶၢဝ်ႇ DVB ဝႃႈ ႁၼ်တူဝ်တၢႆ ႁႅင်းၵၢၼ်မိူင်းမၢၼ်ႈ ၸိူဝ်းဢမ်ႇမီးဝတ်းဝႂ် ဢၶႂၢင်ႉတြႃး 12 ၵေႃႉ ၼႂ်းႁိူၼ်းလင်ၼိုင်ႈ။ ၶဝ် 12 ၵေႃႉၼႆႉ လႅပ်ႈတေၸႃႉႁႃလၵ်ႉၶဝ်ႈမႃးမိူင်းထႆးသေ လၵ်ႉယူႇဝႆႉၼႂ်းႁိူၼ်းၵူၺ်း။ ၵူၺ်းၵႃႈ ဢမ်ႇသင်ႇတေႃႇသေ ထူပ်းၽေးၼမ်ႉထူမ်ႈလႄႈ လူႉတၢႆၵႂႃႇတင်း 12 ၵေႃႉ။ ၸဝ်ႈၼႃႈတီႈထႆးၶဝ် သိုပ်ႇလၢတ်ႈၼႄထႅင်ႈဝႃႈ ဢၼ်ပဵၼ်ႁဝ်းၶႃႈ ယိုၼ်ႈမိုဝ်းထိုင်လႄႈ ထူပ်းႁၼ်တူဝ်တၢႆဝႆႉ ၵူၺ်းၵႃႈ ႁူမ်ႈတင်းမူတ်းတႄႉ 20 ၵေႃႉပၢႆၼႆဢေႃႈ။ ဢၼ်ပဵၼ်ႁႅင်းၵၢၼ်မိူင်းမၢၼ်ႈ ၸိူဝ်းဢၼ်လႆႈၵႂႃႇၸွမ်းၼမ်ႉၵေႃႈ လႅပ်ႈတေမီးထႅင်ႈတင်းၼမ်ယူႇ ဝႃႈၼႆယဝ်ႉ။ ၵဵဝ်ႇလူၺ်ႈလွင်ႈမိူင်းထႆးပွတ်းၸၢၼ်း ထူပ်းၽေးၼမ်ႉထူမ်ႈပွၵ်ႈၼႆႉသေ လူင်ပွင်ၸိုင်ႈမိူင်းထႆး ပိုၼ်ၽၢဝ်ႇဝႃႈ တေသၢႆႈတႅၼ်းပၼ် ၵူၼ်းၸိူဝ်းတၢႆၵႂႃႇ ၽွင်းထူပ်းၽေးၼမ်ႉထူမ်ႈ ၼိုင်ႈၵေႃႉလႂ် 2 လၢၼ်ႉဝၢတ်ႇငိုၼ်းထႆး၊ ၼိုင်ႈႁိူၼ်း တေၸွႆႈထႅမ်ၵႂႃႇ 9,000 ဝၢတ်ႇငိုၼ်းထႆးၼႆသေ တႃႇၵူၼ်းထႆးၵူႈၵေႃႉ တေလႆႈႁပ်ႉငိုၼ်းၼႆၵေႃႈ တိုၵ်ႉမီးလွင်ႈယၢပ်ႇၽိုတ်ႇလၢႆလၢႆလွင်ႈ လၢႆၶၵ်ႉလၢႆတွၼ်ႈယူႇ။ ၵွပ်ႈၼၼ် တွၼ်ႈတႃႇၵူၼ်းမိူင်းမၢၼ်ႈ ၸိူဝ်းမႃးႁဵတ်းၵၢၼ်ၼႂ်းမိူင်းထႆး ထူပ်းၽေးၼမ်ႉထူမ်ႈသေၸိူဝ်းၼၼ်ႉ ၸွင်ႇတေလႆႈၵႃႈသၢႆႈတႅၼ်း မိူၼ်ၵူၼ်းထႆးယူႇႁႃႉၼႆ ပႆႇၸၢင်ႈလၢမ်း။